ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆး ၸွမ်းၵၼ်ၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ။ ဢေႃႈၶႃႈ သိုပ်ႇဢဝ်တီႈၼၼ်ႉၵႂႃႇထႅင်ႈၶႃႈၼေႃႈ။ 16 ၶႃႈ။ လ တိ သွင် ဢ ၽႅတ်ႈ လူင်၊ လ တိ သွင် ဢ ၽႅတ်ႈ ယၵ်း လူင်ႇ၊ လ တိ သွင် ဢ ၽႅတ်ႈ ၸမ်ႈ လူင်ႈ၊ လ တိ သွင် ဢ ၽႅတ်ႈ ၸမ်ႈၼႃႈ လူင်း၊ လ တိ သွင် ဢ ၽႅတ်ႈ ၸမ်ႈတႂ်ႈ လူင်ႉ၊ လ တိ သွင် ဢ ၽႅတ်ႈ ၶိုၼ်ႈ လူင်ႊ။ လူင် လူင်ႇ လူင်ႈ လူင်း လူင်ႉ လူင်ႊ။ 17 ၶႃႈ။ ဝ တိ သွင် ဢ ၽႅတ်ႈ ဝူင်၊ ဝ တိ သွင် ဢ ၽႅတ်ႈ ယၵ်း ဝူင်ႇ၊ ဝ တိ သွင် ဢ ၽႅတ်ႈ ၸမ်ႈ ဝူင်ႈ၊ ဝ တိ သွင် ဢ ၽႅတ်ႈ ၸမ်ႈၼႃႈ ဝူင်း၊ ဝ တိ သွင် ဢ ၽႅတ်ႈ ၸမ်ႈတႂ်ႈ ဝူင်ႉ၊ ဝ တိ သွင် ဢ ၽႅတ်ႈ ၶိုၼ်ႈ ဝူင်ႊ။ ဝူင် ဝူင်ႇ ဝူင်ႈ ဝူင်း ဝူင်ႉ ဝူင်ႊ။ 18 ၶႃႈၼေႃႈ။ ႁ တိ သွင် ဢ ၽႅတ်ႈ ႁူင်၊ ႁ တိ သွင် ဢ ၽႅတ်ႈ ယၵ်း ႁူင်ႇ၊ ႁ တိ သွင် ဢ ၽႅတ်ႈ ၸမ်ႈ ႁူင်ႈ၊ ႁ တိ သွင် ဢ ၽႅတ်ႈ ၸမ်ႈၼႃႈ ႁူင်း၊ ႁ တိ သွင် ဢ ၽႅတ်ႈ ၸမ်ႈတႂ်ႈ ႁူင်ႉ၊ ႁ တိ သွင် ဢ ၽႅတ်ႈ ၶိုၼ်ႈ ႁူင်ႊ။ ႁူင် ႁူင်ႇ ႁူင်ႈ ႁူင်း ႁူင်ႉ ႁူင်ႊ။ 19 ၶႃႈၼေႃႈ။ ဢ တိ သွင် ဢ ၽႅတ်ႈ ဢူင်၊ ဢ တိ သွင် ဢ ၽႅတ်ႈ ယၵ်း ဢူင်ႇ၊ ဢ တိ သွင် ဢ ၽႅတ်ႈ ၸမ်ႈ ဢူင်ႈ၊ ဢ တိ သွင် ဢ ၽႅတ်ႈ ၸမ်ႈၼႃႈ ဢူင်း၊ ဢ တိ သွင် ဢ ၽႅတ်ႈ ၸမ်ႈတႂ်ႈ ဢူင်ႉ၊ ဢ တိ သွင် ဢ ၽႅတ်ႈ ၶိုၼ်ႈ ဢူင်ႊ။ ဢူင် ဢူင်ႇ ဢူင်ႈ ဢူင်း ဢူင်ႉ ဢူင်ႊ။ ဢေႃႈၶႃႈ လူဝ်ႇၵူၼ်းၶႃႈၼေႃႈ။ 16 ၶႃႈ။ လူင် လူင်ႇ လူင်ႈ လူင်း လူင်ႉ လူင်ႊ။ 17 ၶႃႈ။ ဝူင် ဝူင်ႇ ဝူင်ႈ ဝူင်း ဝူင်ႉ ဝူင်ႊ။ 18 ၶႃႈ။ ႁူင် ႁူင်ႇ ႁူင်ႈ ႁူင်း ႁူင်ႉ ႁူင်ႊ။ 19 ၶႃႈၼေႃႈ။ ဢူင် ဢူင်ႇ ဢူင်ႈ ဢူင်း ဢူင်ႉ ဢူင်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႄပီႈၼွင်ႉတႆးလၢႆးၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ တေလႆႈမွၵ်ႇလိၵ်ႈတႆးၵၼ်ၼမ်ၼမ်ၶႃႈ။ တဵၵ်းၵေႃႉ တေႁၼ် သၢမ်ၵေႃႉ သီႇၵေႃႉၼႆၶႃႈၼေႃႈ။ တဵၵ်းသီႇၵေႃႉ တေႁၼ် ၵဝ်ႈၵေႃႉ 10 ၵေႃႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တူဝ်လႂ်ၶေႃႈလႂ် ပွင်ႇၸႂ်ၼႆ တွင်ႈတၵ်ႉၶဝ်ႈမႃးထၢမ်တႂ်ႈဝီႇတီႇဢူဝ်ႇၼႆႉၶႃႈ ၵေႃႈလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။